မႂ်ႇသုင်ၶႃႈ ဝၼ်းမိူဝ်ႈၼႆႉၵေႃႈ ၺႃးၵၼ်တင်းၶႃႈ ၸၢႆးၸၢႆး ထႅင်ႈၵမ်းၼိုင်ႈၶႃႈၼႃႇၼေႃႈ။ တၢင်းႁူႉမီးၼႂ်းပပ်ႉလိၵ်ႈတႄႉ ၽႅဝ်ဝႆႉတီႈမၢႆ 3 လႄႈ ပွၵ်ႈၼႆႉၶႃႈၼႆႉ မၼ်းလၢတ်ႈပၼ်လွင်ႈတၢင်းႁူႉမီးၼႂ်းပပ်ႉလိၵ်ႈမၢႆ 4 ၶႃႈ။ မူႇလိၵ်ႈဢၼ်ၼႆႉတႄႉ ႁူဝ်လိၵ်ႈဢၼ်ၼႆႉတႄႉ ယွၼ်ႉပိူဝ်ႈဝႃႈ ၸဝ်ႈၶူးၶဝ် တၢင်းမိူင်းထႆးယွၼ်းမႃး ႁႂ်ႈတႅမ်ႈပၼ်လွင်ႈ British Council ၼႆ ၶႃႈၵေႃႈယၢမ်ႈၵႂႃႇႁဵၼ်းၵၼ်ၼၼ်ႉလႄႈ ၶႃႈဢဝ်ၶၢဝ်းယၢမ်းဢိတ်းၼိုင်ႈ ႁႂ်ႈတႅမ်ႈပၼ်။ ၶႃႈလႆႈလူပၼ်မိူၼ်ၸိူင်ႉၼင်ႇဝႃႈ ႁႂ်ႈလႆႈထွမ်ႇဢဝ်ဢရသႃႇလိၵ်ႈၵူၺ်းၶႃႈၼႃႇၼေႃႈ။ တေဢမ်ႇလၢတ်ႈပဵၼ်ၵႂၢမ်းၸိူင်ႉၼႆၶႃႈ။ ၶႃႈလႆႈလူၵႂႃႇၼႂ်းလိၵ်ႈၶႃႈၼႃႇၼေႃႈ။ လွင်ႈႁဵၼ်းႁူႉဢဝ်တီႈ British Council ၵႂၢမ်းၼမ်း ၽူႈလူလိၵ်ႈႁဝ်းၶဝ် ႁၼ်ႁူဝ်ၶေႃႈမၼ်းယဝ်ႉ လႅပ်ႈတေဝႃႈ လၢၵ်ႇလၢႆးဝႆႉလႃႇၼႆ။ တီႈတႄႉမၼ်း လႆႈဢဝ်သဵင်ဢင်းၵိတ်ႉ မႃးတႅမ်ႈပဵၼ်လိၵ်ႈတႆးဝႆႉလႄႈ ၸင်ႇပဵၼ်ၼၼ်ယဝ်ႉ။ ၶေႃႈၵႂၢမ်းဝႃႈ British Council ပဵၼ်ၸုမ်းၵေႃႇၵၢၼ်ၸိုင်ႈမိူင်းလူင် ၸၢဝ်းၶိူဝ်းဢင်းၵိတ်ႉၼႆ တွင်းၽၢႆႇတႆးဝႆႉၸိူင်ႉၼႆ ငၢႆႈငၢႆႈၵေႃႈလီယူႇ။ ၸုမ်းဢၼ်ၼႆႉ လႆႈထုၵ်ႇၵေႃႇတင်ႈမႃးလူၺ်ႈ ႁေႃသႅင်ၽွမ်ႉႁူမ်ႈတုမ်လူင်ဢင်းၵိတ်ႉ မိူဝ်ႈပီ 1934 လႄႈ ၶဝ်ႈႁွတ်ႈထိုင်မိူင်းႁူမ်ႈတုမ်မျၢၼ်ႇမႃႇၼႆႉ မိူဝ်ႈပီ 1946 သေ ပုၵ်းတင်ႈဝႆႉတီႈဝဵင်းလူင်တႃႈၵုင်ႈ လႄႈ မၼ်းတလေး တိုၵ်ႉတေၽႄၵႂႃႇထႅင်ႈလၢႆဝဵင်းယူႇ။ ၵေႃႇၵၢၼ်ၼႆႉ တွၼ်ႈတႃႇၵပ်းသၢၼ်ၽၢႆႇပၢႆးၽိင်ႈထုင်း လႄႈ ၶူင်သၢင်ႈတိုဝ်ႉတၢင်းၽၢႆႇပၢႆးပိင်ႇၺႃႇ တႃႇၶူင်သၢင်ႈလွင်ႈပိုၼ်ႉႁူႉပၢႆးႁၼ် လႄႈ လွင်ႈမိုတ်ႈၵိုဝ်းၸမ်ၸႂ် ပွင်ႇၸႂ် ၵူၼ်းၼႂ်းမိူင်းႁူမ်ႈတုမ် UK လႄႈ တင်းတၢင်ႇဝၢၼ်ႈတၢင်ႇမိူင်း။ ႁဝ်းၶႃႈႁဵတ်းလွင်ႈၸိူဝ်းၼႆႉ တွၼ်ႈတႃႇသၢင်ႈလွင်ႈလီ တႃႇၸိုင်ႈမိူင်းႁူမ်ႈတုမ် UK ႁဝ်းၶႃႈ လႄႈ တင်းမိူင်းဢၼ်ႁူမ်ႈမိုဝ်းႁဵတ်းၵၢၼ်ၸွမ်း ပိူဝ်ႈတႃႇၶူင်သၢင်ႈတိုဝ်ႉတၢင်းလီ တႃႇပိၼ်ႇလႅၵ်ႈၸၢတ်ႈပၢၼ် လႄႈ သၢင်ႈႁႂ်ႈၵိူတ်ႇမီးလွင်ႈၵွင်ႉသၢၼ်ဢၼ်ယုမ်ႇယမ်ၼိူဝ်ၵၼ်။ ႁဝ်းၶႃႈႁူမ်ႈၵၢၼ်ၸွမ်း ပၢၵ်ႇၸိုင်ႈမိူင်းပၢႆသေ ပၼ်ႇၸွတ်ႇလုမ်ႈၾႃႉ ၼႂ်းလွင်ႈၽၢႆႇပၢႆးမွၼ်း ၽၢႆႇပၢႆးၽိင်ႈထုင်း ၽၢႆႇပၢႆးၽႃႇသႃႇဢိင်းၵလဵတ်ႈ ပၢႆးပိင်ႇၺႃႇတူင်ႇဝူင်းၵူၼ်းမိူင်း။ မိူဝ်ႈပီ 2018 ၼႆႉ မီးၵူၼ်းၶဝ်ႈထိုင်ႁဝ်းၶႃႈ 75 လၢၼ်ႉၵေႃႉၵမ်းသိုဝ်ႈ လႄႈ ပေႃးႁူမ်ႈပႃးၼႂ်းဢွၼ်ႊလၢႆႊတႄႉ တေမီးၵႂႃႇ 758 လၢၼ်ႉၵေႃႉတင်းမူတ်း။ ႁူင်းပွႆႇသဵင် ပိုၼ်ၽႄပပ်ႉၸိူဝ်းၼႆႉၵေႃႈ ၶဝ်ႈပႃးၼႂ်းၼႃႈၵၢၼ်ႁဝ်းၶႃႈယူႇၼႆ ႁၼ်ၶဝ်တႅမ်ႈသၢင်ႈလၢင်းၼႄပၼ် လွင်ႈၶဝ်ၵႅပ်ႈၵႅပ်ႈ တီႈၼႃႈဝႅပ်ႉသၢႆႉၶဝ်ၼင်ႇၼၼ်ယဝ်ႉ။ ၶေႃႈတၢင်ႇၼႄလွင်ႈထူပ်းႁၼ်ႁဵၼ်းႁူႉ ၶႃႈဢမ်ႇၸႂ်ႈၽူႈၶဝ်ႈလဵပ်ႈ ၶဝ်ႈႁူမ်ႈႁဵတ်းၵၢၼ်ၼႂ်းၵေႃႇၵၢၼ်ဢၼ်ၼႆႉလႄႈ ဢမ်ႇတႅမ်ႈလႆႈ လွၵ်းပိူင်ၵၢၼ်ၵူႈလွင်ႈလွင်ႈၼႆသေတႃႉ ၸွမ်းၼင်ႇၶဝ်ပိုၼ်ၽၢဝ်ႇဝႆႉၼႂ်းဝႅပ်ႉသၢႆႉၶဝ်လႄႈ လွင်ႈတူဝ်ထူပ်းၶႃႈ ဢၼ်လႆႈဢႅဝ်ႇႁဵၼ်းၼႂ်းၶဝ်မႃး ၸႂ်ႉတိုဝ်းႁူင်းတူၺ်းလိၵ်ႈ ႁေႃပပ်ႉလိၵ်ႈၶဝ်ၸိူဝ်းၼၼ်ႉ မၼ်းၸွႆႈႁႂ်ႈၶႃႈ ၶႅၼ်းၶႂ်ႈပိုၼ်ၽႄ ပၢႆးယူႇသၢင်ႈၵိၼ်သဝ်း ၶိုၵ်ႉတွၼ်းၶဝ်ၸိူဝ်းၼၼ်ႉ ၼႄၽူႈလူလိၵ်ႈတႆးႁဝ်း ၼမ်ႁႅင်းၼႃႇသေ ႁႂ်ႈမေႃၵဵပ်းယိူင်ႈဢဝ် လွင်ႈဢၼ်တေမီးၼမ်ႉတွၼ်းၽွၼ်းလီ တၢမ်တီႈၶဝ်ၼၼ်ႉၼႆ ၸွင်ႇတေလႆႈတႅမ်ႈမႃးၸွမ်းၼင်ႇဢၼ်တၢဝ်းထိုင်လႆႈၼႆယဝ်ႉ။ ပေႃးတေၶႆႈၶိူဝ်းပိုၼ်းၶေႃႈၵႂၢမ်းဝႃႈ British ၼႆ မၢႆထိုင်ဢင်းၵိတ်ႉ ဢၼ်ယူႇၼႂ်းလၢဝ်ႈတူင်ႇမိူင်း Great Britain and Ireland and can be used to refer to English, Scottish, Welsh and Northern Irish ၼႆၵေႃႈဝႃႈယဝ်ႉ။ တေဢမ်ႇတူၵ်းထိုင်ပိုၼ်းၸိူဝ်းၼႆႉယဝ်ႉ မၼ်းယၢဝ်းၼႃႇ။ ပိူင်တမ်းဝၢင်း ၸၢဝ်းၶိူဝ်းပရိတ်ႉတိၶျ် ဢၼ်ႁွင်ႉဝႃႈ ဢင်းၵိတ်ႉၶဝ်ၼႆႉ ၶဝ်ႁွတ်ႈထိုင်တီႈလႂ်ၵေႃႈ ၶဝ်တိုၼ်းတင်ႈ ႁေႃတူၺ်းလိၵ်ႈ ႁူင်းတူၺ်းလိၵ်ႈဝႆႉ ၶိုၵ်ႉၶိုၵ်ႉၶႅမ်ႉၶႅမ်ႉယဝ်ႉ။ British Council မိူင်းႁူမ်ႈတုမ်မျၢၼ်ႇမႃႇၼႆႉၵေႃႈ တိုၼ်းမီးႁူင်းတူၺ်းလိၵ်ႈလႄႈ လုမ်းဝီႇသႃႇဝႆႉ တွႆႇၵိုၵ်းၵၼ်ဝႆႉၵမ်းလဵဝ်။ တီႈၼႂ်းႁူင်းတူၺ်းလိၵ်ႈၶဝ်ၼႆႉ ပေႃးၶႂ်ႈမေႃၸႂ်ႉတိုဝ်းၽႅၼ်ႇၽႅၼ်ႇလီလီၸိုင် ပေႃးၶႂ်ႈမေႃၸႂ်ႉတိုဝ်းၽႅၼ်ႇၽႅၼ်ႇလီလီၸိုင် ထုၵ်ႇလီမႃးၶဝ်ႈႁူမ်ႈပၢင်သပ်းၸႅင်ႈလၢႆးၸႂ်ႉတိုဝ်းႁေႃလိၵ်ႈ Library Orientation ၼၼ်ႉၵွၼ်ႇ ၸင်ႇသၢင်ႈထုၵ်ႇယဝ်ႉ။ ၽၢႆႇထၢပ်ႈၼိူဝ်ႁူင်းတူၺ်းလိၵ်ႈၸိူဝ်းၼၼ်ႉ မီးတီႈၵိၼ်တၢင်းၵိၼ် ၶွင်ႉတွပ်ႇလိၵ်ႈလႄႈ ထၢပ်ႈၼိုင်ႈၶေႃၶေႃတႄႉ ပဵၼ်ၶွင်ႉသွၼ်လိၵ်ႈ ႁဵၼ်းလိၵ်ႈဢင်းၵိတ်ႉ ၽႃႇသႃႇဢင်းၵိတ်ႉ ၸၼ်ႉငဝ်ႈတေႃႇထိုင်ၸၼ်ႉသုင် သမ်ႉၸႅၵ်ႇဝႆႉပႃး ဢသၢၵ်ႈ 18 လူင်းတႂ်ႈလႄႈ 18 ၶိုၼ်ႈၼိူဝ်ၼႆသေ သွၼ်ပၼ်ယဝ်ႉ။ ဢင်းၵိတ်ႉ ၽၢႆႇပၢႆးမၢၵ်ႈမီးလႄႈ ဢင်းၵိတ်း IELTS ၸိူဝ်းၼႆႉၵေႃႈ သွၼ်ပႃး။ ပေႃးတေၶႂ်ႈၶဝ်ႈႁဵၼ်းၼႆ တိုၼ်းတေလႆႈတွပ်ႇၶဝ်ႈႁဵၼ်း ၵွပ်ႈဝႃႈ ၶဝ်ၶႂ်ႈႁူႉဝႃႈ ဢင်းၵိတ်းႁဝ်းၼၼ်ႉ မၼ်းလူင်ႉလႅၼ်ႇထိုင်ၸၼ်ႉလႂ်။ ပေႃးႁဵၼ်းၶႅၼ်ႇလႄႈ လႆႈဝၢၵ်ႈမၼ်းတဵမ်ၸိုင် မီးသုၼ်ႇၶၢမ်ႈၸၼ်ႉလႆႈ။ တီႈႁဵၼ်းသွၼ်လႄႈ ၽိူၼ်တၢင်ႇတင်းသဵင်ႈၵေႃႈ ၶဝ်တိုၼ်းဢမ်ႇဝႆႉမိူၼ်ၵဝ်ႇ။ ဢမ်ႇႁိုင်ဢမ်ႇၼၢၼ်း ၶဝ်ၵႆႉလၢႆႈပိူင်တမ်းမၼ်းၵႂႃႇထႅင်ႈ ၶိုၼ်းဢဝ်ဢၼ်ၵဝ်ႇၸိူဝ်းၼၼ်ႉ ၵႂႃႇလူႇတၢၼ်းပၼ်တၢင်ႇတီႈ ႁဵတ်းၼၼ်။ ၼႂ်းၶွင်ႉတူၺ်းလိၵ်ႈၵေႃႈယဝ်ႉ ၵမ်ႉၶၢႆႉတၢင်းၼိုင်ႈယဝ်ႉတၢင်းၼိုင်ႈ ႁဵတ်းၼႆ ၶဝ်ၶပ်ႉႁၢင်ႈၶပ်ႉၽၢင်ယူႇတႃႇသေႇ ဢမ်ႇမီးမိူဝ်ႈယူဝ်းလႆႈၼင်ႇၼၼ်။ ပေႃးမိူဝ်ႈၽွင်းႁဝ်းႁဵၼ်းယူႇၼၼ်ႉ ႁဝ်းၵတ်ႉၶႅၼ်ႇသေ ၶႂ်ႈလႆႈထုၼ်းၵၢၼ်ႁဵၼ်းၼႆၵေႃႈ လႅပ်ႈတေၸၢင်ႈလႆႈယူႇ။ မိူဝ်ႈၽွင်း 2010 ထိုင် 2016 ၼၼ်ႉတႄႉ ၶဝ်လူင်းပၼ် 4 လိူၼ်ၼိုင်ႈပွၵ်ႈ တွၼ်ႈတႃႇၵူၼ်းဢမ်ႇမီးငိုၼ်း ၶဝ်တေၸၢင်ႈလႆႈႁပ်ႉၵၢၼ်ႁဵၼ်း တေၶဝ်တေၸၢင်ႈလႆႈႁပ်ႉဢဝ်ၵၢၼ်ႁဵၼ်း ၶဝ်ပၼ်ဝႆႉသၢမ်ၽၢႆႇ။ ၼိုင်ႈ ၽၢႆႇပၢႆးတူင်ႇဝူင်းၵူၼ်း၊ သွင် ၽၢႆႇၵၢၼ်မိူင်း၊ သၢမ် ၽၢႆႇပၢႆးမေႃယႃလုမ်းလႃး။ ၸိူဝ်းၼႆႉတႄႉ ၵႆႉၵႆႉလူင်းပၼ်ယူႇ။ မိူဝ်ႈလဵဝ်တႄႉ လႅၵ်ႈလၢႆႈၵႂႃႇၼင်ႇႁိုဝ်ၼႆ ဢမ်ႇလၢတ်ႈလႆႈၸႅင်ႈလႅင်း။ မိူဝ်ႈၽွင်းၼၼ်ႉ ၵူႈၸၢဝ်းၶိူဝ်း ဢွၼ်ၵၼ်တင်ႈၸုမ်းသေ လႆႈၶၢဝ်းယၢမ်းၼိုင်ႈဝူင်ႈ 2 တေႃႇထိုင် 3 ၸူဝ်ႈမူင်းသေ ပၼ်ႁႂ်ႈၸုမ်းၸၢဝ်းၶိူဝ်း မိူၼ်ၼင်ႇ ၶၢင် ၶႅင် ယၢင်း တႆး ဢိၵ်ႇၸုမ်းသင်ၸုမ်းသိင် ထႅင်ႈလၢႆၸုမ်း လႆႈတီႈယူႇ ဢၼ်လူင်ပွင်ၸိုင်ႈမိူင်းၶဝ် ၸၢႆႇပၼ်ၵႃႈၶွင်ႉၼၼ်ႉသေ ၸုမ်းၸိူဝ်းၸၢဝ်းၶိူဝ်းႁဝ်းၵေႃႈ မီးတိုဝ်ႉတၢင်းလႆႈၸႅၵ်ႇၽႄတၢင်းႁူႉၵၼ် တီႈၼႂ်းၼၼ်ႉယူႇ။ ၼႂ်းၼၼ်ႉ ယင်းမီးပႃးၸုမ်းတႆးႁဝ်း ၸိုဝ်ႈဝႃႈ SCC ၼႆ မိူဝ်ႈလဵဝ်ၵေႃႈ ယင်းတိုၵ်ႉမီးယူႇ။ ဝၼ်းတိတ်ႉလႂ်ၼိုင်ႈပွၵ်ႈ သိုပ်ႇထူပ်းၵၼ်တီႈၼၼ်ႈယူႇ။ ၵၢၼ်သွၼ်ႁဵၼ်းၶဝ်ၼၼ်ႉ 1 ပီၶဝ်သွၼ် 30,200 ၸူဝ်ႈမူင်း။ ၵူၼ်းႁဵၼ်း 1 ပီလႂ်သမ်ႉ မီးမွၵ်ႈ 5,500 ၵေႃႉ။ ၶူးသွၼ်ၶဝ် ဢၼ်ၼမ်ႉၵတ်ႉတဵမ်ထူၼ်ႈၼၼ်ႉ မီး 50 ပၢႆ ဝႃႈၼႆ။ ၶဝ်ပိုၼ်ၽႄတီႈၼႂ်းဝႅပ်ႉသၢႆႉၶဝ် ဢၼ်လိုၼ်းသုတ်းၼႆႉယူႇ။ ၶူးသွၼ်ၼႂ်းမိူင်းႁဝ်း ၶႂ်ႈပဵၼ်ၵေႃႈလႆႈယူႇ၊ ၵူၺ်းၵႃႈ တေလႆႈယဝ်ႉ TKT Teaching Knowledge Test တဵမ်ထူၼ်ႈသေ ယင်းၸွင်ႇလႆႈပဵၼ်ၶူးၵႅမ်မၼ်းၵႂႃႇ တၢင်းႁိုင်ဢွၼ်တၢင်းၵွၼ်ႇ။ ပေႃးတေလၢတ်ႈလွင်ႈၶဝ်ၸိုင် ပၢႆးဝူၼ်ႉၶဝ်ၼၼ်ႉ ၶဝ်ၸႂ်ႉတႄႉတႄႉ။ သွၼ်လိၵ်ႈဢင်းၵိတ်ႉ ဢၼ်ဝႃႈၼၼ်ႉၵေႃႈ ဢမ်ႇၸႂ်ႈၵႂၢမ်းသွၼ်လိၵ်ႈလွင်ႈလဵဝ်ၵူၺ်း။ ၶဝ်သွၼ်ႁႂ်ႈမေႃဝူၼ်ႉၵႂၢင်ႈႁၼ်ၵႆ။ မိူၼ်ၼင်ႇၶေႃႈၵႂၢမ်းႁဝ်းတွၼ်ႈငိၼ်းဝႃႈ မၢၼ်ႈလဵၼ်ႈၵၢၼ်မိူင်း ဝူၼ်ႉပႃႈၼႃႈ 30 ပီ၊ ဢင်းၵိတ်ႉၶဝ် ဝူၼ်ႉထိုင်ပႃႈၼႃႈ 100 ပီၼႆ ပေႃးလႆႈယူႇၸွမ်းၶဝ် ႁဵၼ်းၸွမ်းၶဝ်မႃးၼႆ လႅပ်ႈတေႁတ်းယွမ်းႁပ်ႉၶေႃႈၵႂၢမ်းၶေႃႈၼႆႉမႃးဝႆႉယူႇ။ ၶေႃႈလူပ်းလင် လွင်ႈထတ်းသၢင်တူၺ်းလွင်ႈၶဝ်၊ ၶဝ်ႁဵတ်းဢၼ်ပိူၼ်ႈဢမ်ႇႁဵတ်းလႆႈမႃး ၼႂ်းပိုၼ်းတၢင်းၼမ်၊ ၶဝ်ၸွႆႈထႅမ်မႃးၼင်ႇၼၼ်။ ပေႃးႁဝ်းလႅတ်းၵေႃႈ မိူၼ်တင်းႁဝ်းလႆႈႁပ်ႉဢဝ်တၢင်းၸွႆႈထႅမ်တီႈၶဝ်၊ သင်ႁဝ်းဢမ်ႇလႅတ်းသႅဝ်းၸိုင် ႁဝ်းတေၸၢင်ႈၽိတ်းၵၼ်ၵွပ်ႈၶဝ်။ ၶဝ်ယိပ်းၵမ်သၢင်းလၢင်း ဢမ်ႇၶဵင်ႈပူၼ်ႉ ဢမ်ႇဢူၼ်ႈပူၼ်ႉ။ ၶဝ်သွၼ်လိၵ်ႈဢင်းၵိတ်ႉ မိူၼ်ပိူၼ်ႈ၊ ၵူၺ်းၵႃႈ ၵႃႈၶၼ်မၼ်း ၵႃႈလိူဝ်ပိူၼ်ႈသေ သမ်ႉမီးၵူၼ်းႁဵၼ်းၼမ်လိူဝ်သေပိူၼ်ႈ။ ၶဝ်တိုၼ်းယွမ်းႁပ်ႉလွင်ႈလႅၵ်ႈလၢႆႈလႄႈ တိုၼ်းလႅၵ်ႈလၢႆႈၸွမ်းတႃႇသေႇ။ ပိုၼ်းၶဝ်ၼၼ်ႉ ဢမ်ႇတွၼ်ႉၸႂ်ႉၶိူင်ႈယိပ်းမဵဝ်းလဵဝ်သေ တိုၵ်းသိုၵ်းမႃးသေပွၵ်ႈ။ ၶဝ်ဢဝ်ဢွၵ်းဢေႃသေ ၸႅၵ်ႇၽႄႁႂ်ႈပိူၼ်ႈလႆႈထဵင်ၵၼ်။ ၶဝ်မႃးဢုပ်ႉပိူင်ႇမိူင်းႁူမ်ႈတုမ်ၼႆႉ ႁိုင်ပၢၵ်ႇပီယဝ်ႉ။ ပိူင်ဢၼ်ၶဝ်ၸႂ်ႉ ၵႂၢမ်းဢၼ်ၶဝ်လၢတ်ႈဝႆႉၸိူဝ်းၼၼ်ႉ တိုၵ်ႉသိုပ်ႇသူၼ်းႁႂ်ႈၵူၼ်းမိူင်းႁူမ်ႈတုမ်ၼႆႉ ၽိတ်းၵၼ်လႆႈယူႇတႃႇသေႇ။ ၶဝ်တေႁဵတ်းၵၢၼ်သင်ၵေႃႈယဝ်ႉ တေပဵၼ်ႁိုဝ် တေပဵၼ်သင်မႃး ပေႃးယဝ်ႉ တေၵႄႈၸိူင်ႉႁိုဝ် တေမျၢတ်ႈႁႃႉ တေသုမ်းၼႆ ၶဝ်ဝူၼ်ႉတူၺ်းမူတ်းမူတ်းယဝ်ႉ ၸင်ႇတေႁဵတ်း။ မိူၼ်မိူဝ်ႈၶဝ်သူင်ႇၶိုၼ်းမိူင်းမၢၼ်ႈၼႆၼၼ်ႉ ဢမ်ႇၸႂ်ႈဝႃႈ ၶဝ်သုမ်းၵၢၼ်ႉၵူႈၽၢႆႇသေပွၵ်ႈၵႂႃႇ၊ ၵွပ်ႈမၼ်းၺႃးၶႅၵ်ႇၵမ်းဢၼ် ပၢႆးမၢၵ်ႈမီး လူၵ်ႈတူၵ်းလူမ်ႉႁၢဝ်ႈႁႅင်း ပေႃးဢမ်ႇပွၵ်ႈၼႆ သၢႆငၢႆဝၢၼ်ႈမိူင်းၶဝ်ဢမ်ႇလီလႄႈ ၸင်ႇလႆႈပွၵ်ႈၶိုၼ်းယဝ်ႉ။ ပေႃးတေတႅမ်ႈလၢတ်ႈတႄႉ လႅပ်ႈတေဢမ်ႇမီးမိူဝ်ႈယဝ်ႉတူဝ်ႈလႆႈလႄႈ ပေႃးႁဵၼ်းႁူႉလွင်ႈၶဝ်မွၵ်ႈၼႆႉယဝ်ႉၼႆ ပီႈၼွင်ႉတႆးႁဝ်း တေယူႇတီႈၵဝ်ႇ ဢမ်ႇမေႃလႅၵ်ႈလၢႆႈ ဢမ်ႇမီးၽႅၼ်ၶႅမ်ႉဢမ်ႇလႆႈၼႆ လႅပ်ႈတေမွၵ်ႈလီပွင်ႇၸႂ်လီယူႇ။ ပေႃးၶႂ်ႈသိုပ်ႇလဵပ်ႈႁဵၼ်းလွင်ႈၶဝ်ထႅင်ႈၸိုင် ၶဝ်ႈၵႂႃႇတူၺ်းၼႂ်း https ၼေႃႈ www. britishcouncil.org ၼၼ်ႉသေ ၶႂ်ႈၶဝ်ႈတူၺ်းတႃႇၸိုင်ႈမိူင်းလႂ် ၶပ်ႉမၢႆလၢႆးၵၢၼ်ၶၢဝ်ႇ ၶေႃႈမုၼ်းၸဵမ်ၵၢၼ်ႁဵၼ်းသွၼ်လႄႈ လွင်ႈတူင်ႉၼိုင်ၵေႃႈလႆႈ။ ၶေႃႈမုၼ်းဢၼ်ၶႃႈတင်ႈၸႂ်တၢင်ႇၼႄဢိတ်းဢွတ်းၼႆႉ ပဵၼ်ၶေႃႈမုၼ်း British Council မိူင်းမၢၼ်ႈၵူၺ်း။ တူဝ်ၸႂ်သွင်ပိူင် ႁႂ်ႈၵတ်းယဵၼ်သေ ႁႂ်ႈလႆႈသိုပ်ႇႁဵၼ်းႁူႉလႆႈထႅင်ႈတင်းၼမ်ၼမ်သေၵမ်း။ လဵပ်ႈႁဵၼ်းထူပ်းႁၼ်မႃး တႅမ်ႈၼႄၼင်ႇၼႆသေ လူၺ်ႈၽူႈလဵပ်ႈႁဵၼ်းလိၵ်ႈ ၼႂ်းပီႇသီႇတႃႈၵုင်ႈၵေႃႉၼိုင်ႈ။